ၸႂ်ႁူႉႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းႁဝ်းၶႃႈ ၼႂ်းလၢႆးၵၢၼ်ႁႅင်းၸႂ်ယိင်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းၵဵဝ်ႇလူၺ်ႈလွင်ႈ လွၵ်းလၢႆးတႃႇတေၵမ်ႉထႅမ်ပၼ် လုၵ်ႈဢွၼ်ႇလႄႈၵူၼ်းၼုမ်ႇ ဢၼ်တီႈပဵၼ်ဝႆႉတၢင်းပဵၼ်ၽၢႆႇပၢႆးၸႂ်ၼႆၶႃႈဢေႃႈ။ တၢင်းပဵၼ်ၽၢႆႇပၢႆးၸႂ်ၼႆႉၼႆ လမ်ႇလွင်ႈတေႃႇၵူၼ်းၼုမ်ႇလႄႈလုၵ်ႈဢွၼ်ႇတင်းၵမ်ႇၽႃႇၼႆၶႃႈဢေႃႈ။ သင်ႁဝ်းၶႃႈမႃးတူၺ်း ၼႂ်းပီ 2019 ၼႆႉၼႆၸိုင် တေႁၼ်လႆႈဝႃႈ ၵူၼ်းဢၼ်တီႈပဵၼ်တၢင်းပဵၼ်ၽၢႆႇပၢႆးၸႂ်ၼႆႉ တေမီးယူႇ 166 လၢၼ်ႉၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၼႆႉ တေမီးၼၢင်းယိင်း 77 လၢၼ်ႉၵေႃႉလႄႈ ၵူၼ်းၸၢႆးတေမီးယူႇ 89 လၢၼ်ႉၵေႃႉၼႆၶႃႈဢေႃႈ။ ၵွပ်ႈၼႆ ၼင်ႇႁိုဝ်တေၵမ်ႉၸွႆႈထႅမ်ပၼ် ၵူၼ်းဢၼ်တီႈပဵၼ်တၢင်းပဵၼ်ၽၢႆႇပၢႆးၸႂ်ၼၼ်ႉၼႆ ႁဝ်းၶႃႈမႃးတူၺ်းလွၵ်းလၢႆးမၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ လွၵ်းလၢႆးထူၼ်ႈၼိုင်ႈ ႁပ်ႉထွမ်ႇပၼ်။ ၵႆႉၵႆႉတွင်ႈထၢမ်ၵေႃႉပဵၼ်လုၵ်ႈဝႃႈ ပဵၼ်ႁိုဝ်ၽွင်ႈ တႃႇၸွႆႈႁႂ်ႈလုၵ်ႈဢွၼ်ႇဢုပ်ႇဢူဝ်းၼႄလွင်ႈ ဢၼ်ၶဝ်ဝူၼ်ႉလႄႈ ႁႂ်ႈၶဝ်ႁပ်ႉႁူႉပႃးဝႃႈ မီးသေၵေႃႉၵေႃႉ တႃႇႁပ်ႉထွမ်ႇပၼ်ၶဝ်ယူႇ။ လွၵ်းလၢႆးထူၼ်ႈသွင် ၶဝ်ႈႁူမ်ႈႁဵတ်းသၢင်ႈၸွမ်းလွင်ႈႁဵတ်းသၢင်ႈလုၵ်ႈဢွၼ်ႇ။ သႂ်ႇၸႂ်ပၼ်လွင်ႈႁဵတ်းသၢင်ႈလုၵ်ႈဢွၼ်ႇလႄႈ ႁႂ်ႈမေႃႁူႉဝႃႈ လွင်ႈလမ်ႇလွင်ႈဢၼ်လုၵ်ႈဢွၼ်ႇသူၼ်ၸႂ်ၼၼ်ႉပဵၼ်သင်။ လွင်ႈၼႆႉတေၸွႆႈပၼ် ႁႂ်ႈလုၵ်ႈဢွၼ်ႇပွင်ႇၸႂ်ၼိူဝ်လွင်ႈၵႃႈၶၼ်တူဝ်ၸဝ်ႈၵဝ်ႇသေဢမ်ႇၵႃး တေၸၢင်ႈၸွႆႈပၼ်ၵေႃႉပဵၼ်ပေႃႈမႄႈ ႁူႉၵိုတ်းတၼ်းလွင်ႈပၼ်ႁႃလုၵ်ႈဢွၼ်ႇသေ ႁႃလႆႈတၢင်းၸွႆႈထႅမ်လုၵ်ႈဢွၼ်ႇ ႁႂ်ႈၶၢမ်ႈပူၼ်ႉလႆႈပၼ်ႁႃထႅင်ႈလုၵ်ႈၵွၼ်ႇ။ လွၵ်းလၢႆးထူၼ်ႈသၢမ် ဝႆႉၼမ်ႉၼၵ်းၼိူဝ်လွင်ႈဢၼ်လုၵ်ႈဢွၼ်ႇလၢတ်ႈၼႄ။ သင်ႁပ်ႉထွမ်ႇလႄႈ ဝႆႉလွင်ႈလမ်ႇလွင်ႈၼိူဝ်လွင်ႈဢၼ်လုၵ်ႈဢွၼ်ႇလၢတ်ႈၼႄၼႆၸိုင် လုၵ်ႈဢွၼ်ႇတေႁၼ်ဝႃႈ ၵေႃႉပဵၼ်ပေႃႈမႄႈဝႆႉၵႃႈၶၼ်ၼိူဝ်ၶဝ်ၼႆသေ မီးလွင်ႈသင်ၵေႃႈ တေၵႆႉလၢတ်ႈၼႄတိူင်ႇပၢင်ႇၵေႃႉပဵၼ်ပေႃႈမႄႈယူႇယဝ်ႉ။ ထုၵ်ႇလီႁႃလႆႈတၢင်းၸွႆႈထႅမ်ႁႂ်ႈလုၵ်ႈဢွၼ်ႇ မေႃၶၢမ်ႈပူၼ်ႉလႆႈလွင်ႈပၢႆးဢႃႇရူမ်ႇ။ လွၵ်းလၢႆးထူၼ်ႈသီႇ ၸွႆႈထႅမ်ပၼ်ႁႂ်ႈလုၵ်ႈဢွၼ်ႇၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇ။ ထုၵ်ႇလီသႂ်ႇၸႂ်ၼိူဝ်လွင်ႈဝႃႈ လုၵ်ႈဢွၼ်ႇဝူၼ်ႉသင်ယူႇ မီးတၢင်းယၢပ်ႇလႄႈ လွင်ႈႁဵတ်းသၢင်ႈၸိူင်ႉႁိုဝ်ၽွင်ႈ တႃႇၸွႆႈထႅမ်ႁႂ်ႈလုၵ်ႈဢွၼ်ႇၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇဢၼ်လႆႈထူပ်းဝႆႉ။ တႃႇတေၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇၼႆႉ ဢမ်ႇၸႂ်ႈလွင်ႈငၢႆႈ။ ၵူၺ်းၸိူင်ႉႁိုဝ်ၵေႃႈလီ ထုၵ်ႇလီၸွႆႈထႅမ်လုၵ်ႈလၢၼ်ၸဝ်ႈၵဝ်ႇ ႁႂ်ႈမေႃပွင်ႇၸႂ်ၼိူဝ်လွင်ႈပၢႆးဝူၼ်ႉၸဝ်ႈၵဝ်ႇလႄႈ ၵွပ်ႈသင်ၸဝ်ႈၵဝ်ႇမီးပၢႆးဝူၼ်ႉၸိူင်ႉၼၼ် ၸႃႉၵႂႃႇၸိူဝ်းၼႆႉ။ လွၵ်းလၢႆးထူၼ်ႈႁႃႈ ပၼ်ႁႅင်းလွင်ႈဢၼ်လုၵ်ႈဢွၼ်ႇသူၼ်ၸႂ်။ ၵမ်ႉထႅမ်လႄႈ ပၼ်ႁႅင်းႁႂ်ႈလုၵ်ႈဢွၼ်ႇၶူၼ်ႉၶႂႃႉလွင်ႈဢၼ်ၶဝ်သူၼ်ၸႂ်။ လွင်ႈတူင်ႉၼိုင် လွင်ႈမီးပၢႆးဝူၼ်ႉတႃႇၶူင်သၢင်ႈ ဢမ်ႇၼၼ် လွင်ႈလဵပ်ႈႁဵၼ်းလွင်ႈမႂ်ႇမႂ်ႇၼၼ်ႉ တေၸၢင်ႈႁဵတ်းႁႂ်ႈလွင်ႈၶဝ်ႈႁူမ်ႈႁဵတ်းသၢင်ႈၸွမ်းၵၼ်လႆႈလီလႄႈ ၸၢင်ႈႁဵတ်းႁႂ်ႈမီးလွင်ႈပၢႆးၸႂ်တီႈလီ။ လွၵ်းလၢႆးထူၼ်ႈႁူၵ်း သၢင်ႈပၼ်လွင်ႈတူင်ႉၼိုင်တႃႇၵူႈမိူဝ်ႈဝၼ်းတီႈလီ။ ၶတ်းၸႂ်ႁဵတ်းသၢင်ႈပၼ်လွင်ႈတူင်ႉၼိုင်တႃႇၵူႈမိူဝ်ႈဝၼ်းႁႂ်ႈလီ။ ပိူင်လူင်တႄႉ ပဵၼ်လွင်ႈၵိၼ်ယမ်ႉလႄႈ လွင်ႈလဵၼ်ႈႁႅင်းတႃႇပၢႆးယူႇလီလုၵ်ႈဢွၼ်ႇ။ လွင်ႈၼွၼ်းလပ်းလီၵေႃႈ လမ်ႇလွင်ႈမိူၼ်ၵၼ်။ ၵွပ်ႈၼႆ ထုၵ်ႇလီမၵ်းမၼ်ႈ ၶၢဝ်းယၢမ်းၼွၼ်းလႄႈ ၶၢဝ်းယၢမ်းတိုၼ်ႇ တႃႇလုၵ်ႈဢွၼ်ႇယူႇယဝ်ႉ။ ၽၢင်ႁၢင်ႈဢၼ်ၼႄဝႃႈ လုၵ်ႈဢွၼ်ႇလႆႈထူပ်းဝႆႉလွင်ႈယၢပ်ႇၽိုတ်ႇၵိၼ်းၸႂ်။ မၢင်ပွၵ်ႈမၢင်လႂ် ၵမ်ႈၼမ်လုၵ်ႈဢွၼ်ႇလႄႈၵူၼ်းၼုမ်ႇ တေလႆႈထူပ်းဝႆႉပၼ်ႁႃ လွင်ႈယၢပ်ႇၽိုတ်ႇ ၽၢႆႇလွင်ႈႁဵတ်းသၢင်ႈလႄႈ လွင်ႈပၢႆးဢႃႇရူမ်ႇ။ ၵမ်ႈၽွင်ႈၵေႃႈ ၸႂ်ႉၶၢဝ်းယၢမ်းတႃႇတေၶၢမ်ႈပူၼ်ႉလႆႈ ၵူၺ်းၵမ်ႈၽွင်ႈသမ်ႉ လႆႈၵႂႃႇတိူင်ႇပၢင်ႇမေႃယႃၵမ်းသိုဝ်ႈတႃႇယူတ်းယႃ။ ၽၢင်ႁၼ်လႆႈလွင်ႈၽၢင်ႁၢင်ႈလုၵ်ႈဢွၼ်ႇ ဢၼ်မီးတၢင်းပဵၼ်ပၢႆးၸႂ်။ ၼိုင်ႈ လွင်ႈႁဵတ်းသၢင်ႈလႅၵ်ႈလၢႆႈ။ သွင် ၼွၼ်းဢမ်ႇလပ်းပဵၼ်လၢႆလၢႆဝၼ်းတိတ်းတေႃႇၵၼ်။ သၢမ် ဢမ်ႇၶဝ်ႈဢွၵ်ႇၵႄႈၵၢင်ၵူၼ်းတင်းၼမ်။ သီႇ ဢမ်ႇၶႂ်ႈႁဵတ်းလွင်ႈတူင်ႉၼိုင် ဢၼ်ယၢမ်ႈသူၼ်ၸႂ်ႁဵတ်းမိူၼ်မိူဝ်ႈပူၼ်ႉမႃး။ ႁႃႈ ႁဵတ်းႁၢႆႉတူဝ်ၵဝ်ႇလႄႈ ဢမ်ႇလုမ်းလႃးတူၺ်းထိုင်တူဝ်ၵဝ်ႇ။ ယႃႇပွႆႇႁႂ်ႈလွင်ႈမႆႈၸႂ် လွင်ႈၵၢၼ်တီႈပဵၼ်ပေႃႈမႄႈၼၼ်ႉ ႁဵတ်းႁႂ်ႈၸဝ်ႈၵဝ်ႇထၢတ်ႈၸႂ်တူၵ်း။ ၸၢမ်းႁဵတ်းၸွမ်းၼင်ႇၶေႃႈမုၼ်းဢၼ်ႁဝ်းၶႃႈလႆႈမႃးပိုၼ်ၽႄႈပၼ်ဝၼ်းမိူဝ်ႈၼႆႉသေ ၶေႃႈမုၼ်းဢၼ်ၼႆႉ လႆႈၶူၼ်ႉၶႂႃႉလူၺ်ႈ ၽူႈၶူၼ်ႉၶႂႃႉလႄႈ ၽူႈလွင်ႉလႅၼ်ႇၽၢႆႇပၢႆးၸႂ် တီႈၸုမ်းၸွႆႈထႅမ်ၽၢႆႇပၢႆးယူႇလီသေ လႆႈလွင်ႈယုမ်ႇယမ်ဝႃႈ ၶေႃႈမုၼ်းဢၼ်ၼႆႉၸွႆႈထႅမ်လႆႈ ၼႂ်းၼႃႈႁိူၼ်းၼိုင်ႈလင်တႄႉတႄႉၼႆၶႃႈဢေႃႈ။